မႂ်ႇသုင်ႁပ်ႉတွၼ်ႈ ပီႈၼွင်ႉႁဝ်းၶႃႈ ၽူႈပၼ်ႁႅင်း ၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈဢေႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈ မႃးႁူပ်ႉမႃးထူပ်းၵၼ်ထႅင်ႈဝၼ်းၼိုင်ႈၶႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးလူဢၢၼ်ႇၼႄပၼ် ၵူၼ်းဝၼ်းဢင်းၵၢၼ်းၼႆၶႃႈ။ ၽွင်းဢႃႇယုလႆႈယူႇ 28 ပီၼႆၶႃႈဢေႃႈ။ ဢွၼ်တၢင်းသုတ်း ႁဝ်းၶႃႈ မႃးတူၺ်းႁၢႆးလၢႆႉမၼ်းၼႆၶႃႈၼေႃႈ။ ပီၼႆႉ ၸူဝ်ႇလီသေတႃႉ ၵၢမ်ႇဢမ်ႇလီလႄႈ ၵၢၼ်ဢၼ်လႆႈႁဵတ်းသၢင်ႈတၢင်းလူင်ၼၼ်ႉ လႆႈႁိူဝ်ႉမွႆႈယၢပ်ႇၽိုတ်ႇၼမ်သေ ၼမ်ႉတွၼ်းၽွၼ်းလီသမ်ႉ တေဢေႇဝႆႉယူႇယဝ်ႉ။ တေလႆႈႁဵတ်းဢၼ်ၼႆႉလူဝ်ႇလူဝ်ႇ ဢၼ်ၼၼ်ႉလူဝ်ႇလူဝ်ႇသေ ၶၢဝ်းယၢမ်းတေသုတ်းသဵင်ႈၵႂႃႇလၢႆလၢႆယူႇယဝ်ႉ။ ၵၢၼ်ငၢၼ်းတေဢမ်ႇယဝ်ႉဢမ်ႇတူဝ်ႈ ပဵၼ်ပွတ်းပဵၼ်တွၼ်ႈဝႆႉယူႇယဝ်ႉ။ ပီႈၼွင်ႉၶႃႈ ဢၼ်ၼႆႉပဵၼ်ၵႃႇၾႄႇသူမ်ႈၶႃႈဢေႃႈ။ ၵႃႇၾႄႇသူမ်ႈဢၼ်ၼႆႉၶႃႈ ၵေႃႈတေမီးႁၢၵ်ႈမႆႉသူမ်ႈ ၼႆ တိုၵ်ႉပႃးၵႃႇၾႄႇၶႃႈဢေႃႈ။ ႁူမ်ႈၵၼ်ႁဵတ်းဢဝ်ဝႆႉပဵၼ်ၵႃႇၾႄႇသူမ်ႈၼႆၶႃႈဢေႃႈ။ ၵႃႇၾႄႇဢၼ်ၼႆႉၶႃႈ ၵေႃႈတေမီးၶေႃႇလႃႇၵျႅၼ်ႇၼႂ်းမၼ်းၶႃႈဢေႃႈ။ ၵႃႇၾႄႇဢၼ်ၼႆႉၶႃႈ တေၸွႆႈထႅမ်ပၼ်တီႈ လုပ်ႇၵပ်းလုပ်ႇတေႃႇၶႃႈ။ ၸွမ်းႁူဝ်ၶဝ်ႇႁဝ်းၶႃႈလႄႈသင် ၸွမ်းၼူၵ်ႉသွၵ်ႇႁဝ်းၶႃႈလႄႈသင် ၸွမ်းဢႅဝ်ႁဝ်းၶႃႈလႄႈသင် ၸွမ်းဢႅင်ႁဝ်းၶႃႈလႄႈသင် ၸွမ်းတူဝ်ၶိင်းႁဝ်းၶႃႈ ၵွင်ႇၵေႃႈႁဝ်းၶႃႈ ၸဵမ်ၸိူဝ်းၼႆႉၶႃႈ။ ပေႃးၶႃႈၵူတ်ႉႁဝ်းၶႃႈမူၺ်ႈ လုၵ်ႉယၢပ်ႇၼင်ႈယၢပ်ႇ ပႆယၢပ်ႇၵႂႃႇယၢပ်ႇၼႆၸိုင် ပေႃးႁဝ်းၶႃႈၵိၼ်ဢၼ်ၼႆႉၸိုင် မၼ်းၵေႃႈတေၵႂႃႇၸွႆႈၵမ်ႉထႅမ်ပၼ်ႁဝ်းၶႃႈ ဢၼ်ၸဵပ်း ဢၼ်မူၺ်ႈ ဢၼ်ၵူတ်ႉ ဢၼ်ၶိုၼ်ႈၶႃႈဢေႃႈ။ သေၼၼ်ႉၵေႃႈၶႃႈ မၼ်းၵေႃႈတေၵႂႃႇၸွႆႈပၼ် မိူဝ်ႈၽွင်းႁဝ်းၶႃႈ ႁူဝ်ၸဵပ်း ႁူဝ်ၶိုၼ်ႈ ႁူဝ်ၶႆႈ ပဵၼ်မႆႉၵရဵၼ်း ၸဵမ်ၸိူဝ်းၼႆႉၵေႃႈ မၼ်းၵေႃႈတေၵႂႃႇၸွႆႈထႅမ်ပၼ်ထႅင်ႈၶႃႈဢေႃႈ။ ပေႃးယဝ်ႉၵေႃႈ မၼ်းၵေႃႈတေၵႂႃႇၸွႆႈလၢင်ႉပၼ်ထႅင်ႈ ၶႆမၼ်းၼႂ်းသဵၼ်ႈလိူတ်ႈႁဝ်းၶႃႈ ၸဵမ်ၸိူဝ်းၼႆႉၶႃႈဢေႃႈ။ လိူဝ်သေၼၼ်ႉၶႃႈ လိူတ်ႈၶိုၼ်ႈ ၸဵမ်ၸိူဝ်းၼႆႉၵေႃႈ မၼ်းတေၵႂႃႇၵမ်ႉထႅမ်ၸွႆႈပၼ်ပႃးၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉပဵၼ်ၵႃႇၾႄႇသူမ်ႈၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈၵိၼ် ၶႂ်ႈၸၢမ်းတူၺ်းၼႆၵေႃႈ တၵ်ႉၶဝ်ႈမႃးလႆႈၶႃႈဢေႃႈ။ ၼိုင်ႈထူင်ဢၼ်ၼႆႉၶႃႈ တၢင်းၼႂ်းမၼ်းတေမီးယူႇ 18 သွင်းၶႃႈဢေႃႈ။ ၵႃႈၶၼ်မၼ်းတႄႉၵေႃႈ တေမီးယူႇ 283 ဝၢတ်ႇၵူၺ်းၼင်ႇၵဝ်ႇၶႃႈဢေႃႈ။ သင်ဝႃႈပီႈၼွင်ႉႁဝ်းၶႃႈ ၶႂ်ႈၵိၼ်တူၺ်း ၶႂ်ႈၸၢမ်းတူၺ်းၼႆၵေႃႈ တွင်ႈတၵ်ႉၶဝ်ႈမႃးလႆႈၶႃႈဢေႃႈ တီႈၼႂ်းၾဵတ်ႉပုၵ်ႉၶႃႈ ယွတ်ႈၶမ်းႁၢၼ်ၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်းႁူဝ်တီႈမၼ်းၼႆၶႃႈၼေႃႈ။ ၵူၼ်းလုၵ်ႈဝၼ်းဢိင်ႇၵႃႇၶဝ် ဢမ်ႇၼၼ်ၵေႃႈ ၵူၼ်းလုၵ်ႈဝၼ်းဢင်းၵၢၼ်းၶဝ် သင်ဢႃႇယုႁွတ်ႈထိုင်မႃးၼႂ်းၸူဝ်ႈၶူပ်ႇၸိူဝ်းၼႆႉ ၸူဝ်ႈလႆႈယူႇၼႂ်းဝၼ်းၽတ်းလႄႈ ၽွၼ်းလီၸႃႉ ႁေႃးလၢတ်ႈဝႆႉၼင်ႇပႃႈတႂ်ႈၼႆႉ တေလႆႈမႄးလွတ်ႇၼမ်ႉ ႁွင်ႈၼမ်ႉ ၼမ်ႉမေႃႇတီႈႁိူၼ်း။ ပေႃးယဝ်ႉ ၼႂ်းၵိဝ်ႇတၢင်းဢၼ်ၸဝ်ႈၵဝ်ႇယူႇၼၼ်ႉ တေမီးမႃႇသႃႇၵူၼ်းတၢႆ။ ယဝ်ႉၵေႃႈ ၸဝ်ႈၵဝ်ႇတေလႆႈဢွၵ်ႇၶၢဝ်းတၢင်း။ ပေႃးဢွၵ်ႇၶၢဝ်းတၢင်းမႃးယဝ်ႉတႄႉၵေႃႈ ပွင်ႇဝႃႈ ၵၢမ်ႇၸႃႇတႃႇၶိုၼ်ႈလီယဝ်ႉၼႆယူႇယဝ်ႉ။ ပေႃးဢမ်ႇၸႂ်ႈၸိူင်ႉၼၼ်ၸိုင် မေႃဢွၵ်ႇၸႂ်ၶႂ်ႈလႅၵ်ႈၼႃႈၵၢၼ်မႃးယူႇယဝ်ႉ ယႃႇပေၶၢႆႉတႃႉ။ ၼႂ်းၵၢၼ်ဢၼ်ႁဵတ်းယူႇယၢမ်းလဵဝ်ၼႆႉ တေၶႅၼ်းသေၼႃႈၵၢၼ်ဢၼ်တေၶၢႆႉထႅင်ႈၼၼ်ႉယူႇ။ ပေႃးၶၢႆႉမႅၼ်ႈၸိုင် ၸၢင်ႈၽၢၼ်ယၢပ်ႇၵႂႃႇယူႇယဝ်ႉ။ ႁူဝ်ၸၢင်ႈၵမ်းၵမ်းၶႆႈဝႆႉသေ ၵွပ်ႈငိုၼ်းတွင်းလႄႈ ၸၢင်ႈလႆႈထူပ်းတၢင်းမႆႈယူႇယဝ်ႉ။ ပီၼႆႉ ၸူဝ်ႈလီသေတႃႉ ၵၢမ်ႇဢမ်ႇလီလႄႈ ၵၢၼ်ဢၼ်ႁဵတ်းသၢင်ႈတၢင်းလူင်ၼၼ်ႉ လႆႈႁိူဝ်ႉမွႆႈယၢပ်ႇၽိုတ်ႇၼမ်သေ ၼမ်ႉတွၼ်းၽွၼ်းလီသမ်ႉ တေဢေႇဝႆႉယူႇယဝ်ႉ။ တေလႆႈႁဵတ်းဢၼ်ၼႆႉလူဝ်ႇလူဝ်ႇ ဢၼ်ၼၼ်ႉလူဝ်ႇလူဝ်ႇသေ ၶၢဝ်းယၢမ်းတေသုတ်းသဵင်ႈၵႂႃႇလၢႆလၢႆယူႇယဝ်ႉ။ ၵၢၼ်ငၢၼ်းတေဢမ်ႇယဝ်ႉဢမ်ႇတူဝ်ႈ ပဵၼ်ပွတ်းပဵၼ်တွၼ်ႈဝႆႉယူႇယဝ်ႉ။ တီႈႁိူၼ်းၵူၼ်းမေႃလႅၼ် ၸၢင်ႈႁွတ်ႈၽႅဝ်မႃးလႄႈ ယႃႇပေလႃႈလီႈယုမ်ႇပိူၼ်ႈတႃႉ။ ၸဝ်ႈၵဝ်ႇၵူၺ်း ဢမ်ႇၸႂ်ႈၼင်ႇၵဝ်ႇ တေထူပ်းလွင်ႈယၢပ်ႇၽိုတ်ႇ။ ၵူၼ်းၼႂ်းႁိူၼ်းၼႂ်းယေးၸဝ်ႈၵဝ်ႇၸိူဝ်းၼၼ်ႉၵေႃႈ တေမီးလွင်ႈယၢပ်ႇၽိုတ်ႇဝႆႉ ႁင်းၽႂ်ႁင်းမၼ်းယူႇယဝ်ႉ။ ၸၢင်ႈလႆႈသူပ်းၵႂၢမ်းၼမ် ၵွပ်ႈလိၼ် ၵွပ်ႈဢမူၺ်ႇ ၵွပ်ႈၼၢင်းယိင်း ၸိူဝ်းၼႆႉယူႇယဝ်ႉ။ သင်ပဵၼ်ၵေႃႉမီးၼႃႈႁိူၼ်း ၵေႃႉႁူမ်ႈၽၢၵ်ႈႁဝ်းၼၼ်ႉ ၸၢင်ႈထၢင်ႇၽိတ်းထၢင်ႇပိူင်ႈႁဝ်းယူႇယဝ်ႉ။ ငိုၼ်းတွင်းၵေႃႈ တၢၼ်ႇၶဝ်ႈဢမ်ႇၶဝ်ႈသေ လၢပ်ႈတေပိၵ်ႉဝႆႉယူႇယဝ်ႉ။ ၵၢမ်ႇၸႃႇတႃႇပီၼႆႉ ဢမ်ႇပေႃးႁဵတ်းသင် ယူႇဝႆႉၼိမ်ၼိမ်ၼၼ်ႉ တေလီယူႇ။ သင်ဢမ်ႇၸႂ်ႈၸိူင်ႉၼၼ်သေ ႁႃႁဵတ်းမဵဝ်းၼိုင်ႈယဝ်ႉမဵဝ်းၼိုင်ႈၸိုင် ယိင်ႈႁဵတ်း ယိင်ႈတေမူတ်းသဵင်ႈၵႂႃႇယူႇယဝ်ႉ။ ဢၼ်ၶႂ်ႈသင်ႇလၢတ်ႈတႄႉ ၵူၼ်းလုၵ်ႈဝၼ်းဢင်ႇၵႃႇၶဝ် ၽူႈလႂ်ၽႂ်သေဢမ်ႇဝႃႈ သင်ဢႃႇယုႁွတ်ႈထိုင်မႃးၼႂ်း 44 ပီ 52 ပီ ၸိူဝ်းၼႆႉၸိုင် ၸၢင်ႈလႆႈထူပ်းဢမူႉၸိူဝ်းၼႆႉယူႇယဝ်ႉ။ ၼင်ႇႁိုဝ်ပေႃးတေလွတ်ႈၼၼ်ႉ ပေႃးထိုင်ဝၼ်းၽတ်းတၢမ်းၶမ်ႈ 3 မူင်းၼၼ်ႉ ဢဝ်မွၵ်ႇၼၢင်းသီႇ မတ်ႉၸပ်းမႆႉပႅၵ်ႇ ဢၼ်တၢင်းယၢဝ်းမီးမွၵ်ႈ 8 ႁႃႈမိုဝ်းသေ လူႇတၢၼ်းပၼ်တမ်ႈတီႈၽြႃး တီႈႁိူၼ်းၸဝ်ႈၵဝ်ႇ တႃႇ 11 ဝၼ်းတႃႉ။ တူဝ်ၼပ်ႉဢၼ်ပၼ်ၽွၼ်းလီပီၼႆႉသမ်ႉ 1382။ တူဝ်မႄႈဢၼ်ပၼ်ၽွၼ်းလီပီၼႆႉသမ်ႉ ဢ ၸ ယ ဝ ရ ၵ ၶ င။ ယႃႇတြႃႇ လိူၼ်မႂ်ႇလွင်ႈ 9 ၶမ်ႈ ၵၢပ်ႈတၢၼ်းပၼ် ၼမ်ႉၵေႃႇၽီႇၼိုင်ႈၵွၵ်း ၶဝ်ႈမုၼ်းၶႆႇၵႆႇၵဝ်ႈၶႅပ်း တမ်ႈတီႈၽြႃးတီႈႁိူၼ်းၼၼ်ႉ ၵူႈလိူၼ်တႃႉ။ ပေႃးထိုင်မႃးဝၼ်းၽတ်းတၢမ်းၶမ်ႈ 3 မူင်း သိုဝ်ႉၶဝ်ႈသၢၼ်ႁႃႈၵွၵ်း လူႇပၼ်ၵေႃႉဢၼ်ဢမ်ႇမီးသင်ၼၼ်ႉတႃႉ။ လူႇတၢၼ်းပၼ်ၵႃႇယႃႇယႃ တီႈၵူၼ်းထဝ်ႈဢၼ်ဢမ်ႇယူႇလီၼၼ်ႉတႃႉ။ လုၵ်ႈဝၼ်းဢင်းၵၢၼ်းၶဝ် ပေႃးမႃးတူၺ်းဢၼ်ငႅမ်ႉၵေႃႈ ငႅမ်ႉတႄႉၼင်ႇဢၼ်ဝႃႈၼၼ်ႉယဝ်ႉ။ ၵွပ်ႈၺႃးၸူဝ်ႇၽုင်းမီႈ ၸူဝ်ႇၼဝ်ႈၼၼ်ႉၼႃႇ။ ၵူၺ်းၸူဝ်ႇၼဝ်ႈဝႃႈၼႆသေတႃႉၵေႃႈ သမ်ႉမီးမိတ်ႈၵေႃႉၵၼ် ဢၼ်ဝႃႈၸိင်ႇပၢၼ်းၼၼ်ႉလႄႈ ဢၼ်လီႁေႃးဝႆႉၼင်ႇပႃႈတႂ်ႈၼႆႉယူႇယဝ်ႉ။ ၶူဝ်းဢၼ်မီးၵႃႈၶၼ်တေၶဝ်ႈ သင်ၶႂ်ႈသိုဝ်ႉၼင်လိၼ် သိုဝ်ႉပီၼႆႉလႆႈယူႇ။ သင်ႁဵတ်းၵၢၼ်ၵႃႉၶၢႆ ၵုၼ်ႇႁႅင်ႈတေမီးၽွၼ်းလီ လီလီလိူဝ်သေဢွၼ် တေတွၼ်းလိူဝ်သေၵဝ်ႇ။ ၶုၼ်ၵူၼ်းလူင်ပႃႈၼိူဝ်တေၸွႆႈထႅမ်။ သင်သွၼ်တၢင်းမေႃပီၼႆႉ တေၵတ်ႉၶႅၼ်ႇ တေၺႃးသြႃႇလီ ပီႈၼွင်ႉၽၢႆႇၼၢင်းယိင်း ၸၢင်ႈၸွႆႈထႅမ်ႁဝ်းယူႇယဝ်ႉ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၵေႃႈ လႆႈပိုင်ႈမႃးတီႈၼႂ်းပပ်ႉ သႃႇထီးမၢၼ်ႇသု တႅမ်ႈဝႆႉၼႆၶႃႈဢေႃႈ။ ပေႇတၢင်ႇ ပေႃးတႃႇ 7 လုၵ်ႈဝၼ်းတေႃႇၸူး ၼႆၶႃႈဢေႃႈ။ လႄႈ မႃးပိုၼ်ၽႄႈလၢတ်ႈၼႄပၼ် ပီႈၼွင်ႉႁဝ်းၶႃႈ ၽူႈႁပ်ႉထွမ်ႇၼႂ်းတွၼ်ႈလၢႆးၵၢၼ်ၶၢဝ်ႇ ၸၢႆးယွတ်ႈၶမ်း ၵူႈၵေႃႉၵူႈၵူၼ်းၶႃႈ။ ၶႅၼ်းတေႃႈ ပီႈၼွင်ႉႁဝ်းၶႃႈ ၶဝ်ႈပၼ်ဢဵၼ်ပၼ်ႁႅင်း တီႈၼႂ်း ယူႇထုပ်ႉၶၢဝ်ႇ ယွတ်ႈၶမ်း ဢွပ်ႉၾီႇသျႄႇ ၶႃႈဢေႃႈ။ ပေႃးယဝ်ႉၵေႃႈ တီႈၼႂ်း ၾဵတ်ႉပုၵ်ႉ တႄႉၵေႃႈ ပဵၼ် ယွတ်ႈၶမ်းႁၢၼ်ၶႃႈ။ တီႈၼႂ်း ၾဵတ်ႉပုၵ်ႉ ၽဵတ်ႉတႄႉၵေႃႈ တေပဵၼ် YK Vlog ၼႆၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ လႆႈယူႇလီၵိၼ်ဝၢၼ် ႁဵတ်းၵၢၼ်သင်ၵေႃႈ ႁႂ်ႈလႆႈၶိုၼ်ႈယႂ်ႇမႂ်ႇသုင် တိူဝ်းတွၼ်းသေၵမ်းၶႃႈ။ မႂ်ႇသုင်ၶႃႈ။